မႃႇၵု ဢၶၢၼ်းလူင် 11။ မိူဝ်ႈၼၼ်ႉ ၶဝ်ႁွတ်ႈၸမ်ဝဵင်းယေႇရုသလႅမ်ႇ တီႈဝၢၼ်ႈပဵတ်ႉၽၵေး တင်းဝၢၼ်ႈပေႇထၼိ ၵႃႈတီႈပဵမ်ႉလွႆသၢမ်လုမ်ႇသေယဝ်ႉ မၼ်းၸဝ်ႈပွႆႇၸႂ်ႉတပႄးၸဝ်ႈသွင်ၵေႃႉၵႂႃႇလႄႈ သင်ႇလၢတ်ႈဝႃႈ၊ သူၵႂႃႇၵႃႈတီႈဝၢၼ်ႈဢၼ်မီးတေႃႇၼႃႈသူပုၼ်ႉတႃႉ။ မိူဝ်ႈဢၼ်သူၶဝ်ႈဝၢၼ်ႈၵႂႃႇၵမ်းလဵဝ်ၼၼ်ႉ တၵ်းထူပ်းႁၼ်မႃႉလီႈဢွၼ်ႇတူဝ်ၼိုင်ႈ ဢၼ်ၽူႈလႂ်ဢမ်ႇပႆႇတွၼ်ႉၽိုၵ်းၶီႇသေပွၵ်ႈၼၼ်ႉ မၢတ်ႈဝႆႉဢေႃႈ။ ၵႄႈလႄႈၸုင်ဢဝ်မႃးတႃႉ။ ပေႃးပိူၼ်ႈထၢမ်သူလႄႈဝႃႈ၊ ႁဵတ်းသင်လႄႈႁဵတ်းၸိူဝ်ႉၼင်ႇၼၼ် ဝႃႈၼႆၸိုင်၊ ၶိုၼ်းလၢတ်ႈလႄႈဝႃႈ၊ ၸဝ်ႈမီးဢလူဝ်ႇဢေႃႈ ဝႃႈၼႆၵူၺ်းတႃႉ။ ၵေႃႉၼၼ်ႉတၵ်းပၼ်ဢဝ်မႃးၵမ်းလဵဝ်ဢေႃႈ ဝႃႈၼင်ႇၼႆဢေႃႈ။ ၶဝ်သွင်ၵေႃႉၼၼ်ႉၵႂႃႇလႄႈ ထူပ်းႁၼ်မႃႉလီႈဢွၼ်ႇတူဝ်ၼိုင်ႈ မီးယူႇၵႃႈႁိမ်းတၢင်း မတ်ႉဝႆႉၵႃႈတီႈၽၵ်းတူၼၼ်ႉသေယဝ်ႉ ၶဝ်ၵႄႈဢဝ်မႃႉလီႈဢွၼ်ႇၼၼ်ႉဢေႃႈ။ ၵူၼ်းၸိူဝ်းဢၼ်ၸုၵ်းယူႇႁိမ်းၼၼ်ႉၵမ်ႈၽွင်ႈ ထၢမ်လႄႈဝႃႈ၊ ႁဵတ်းသင်လႄႈ ၵႄႈဢဝ်မႃႉလီႈဢွၼ်ႇၼႆႉ ၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၶိုၼ်းလၢတ်ႈၸိူဝ်ႉၼင်ႇဢၼ် ၸဝ်ႈယေႇသုသင်ႇလၢတ်ႈဝႆႉယဝ်ႉၸင်ႇ ၵူၼ်းၸိူဝ်းၼၼ်ႉၵေႃႈ ပၼ်ဢၶႂၢင်ႉၶဝ်ဢေႃႈ။ ၶဝ်ၸင်ႇၸုင်ဢဝ်မႃႉလီႈဢွၼ်ႇၼၼ်ႉ မႃးတီႈမၼ်းၸဝ်ႈလႄႈ ဢဝ်သိူဝ်ႈယၢဝ်းၶဝ်သိူဝ်ႇၵႃႈၼိူဝ်လင်မၼ်းယဝ်ႉၸင်ႇ မၼ်းၸဝ်ႈၶိုၼ်ႈၶီႇဢေႃႈ။ ၵူၼ်းၼမ်ၼႃႇ ဢဝ်သိူဝ်ႈယၢဝ်းၶဝ် သိူဝ်ႇပၼ်ပူပၼ်ၵႃႈၼိူဝ်သဵၼ်ႈတၢင်းဢေႃႈ။ ၵမ်ႈၽွင်ႈ ၽၼ်းဢဝ်ၵိင်ႇမႆႉၶႃႈမႆႉႁိမ်းၼွၵ်ႈတၢင်းလႄႈ သိူဝ်ႇပၼ်ပူပၼ်ၵႃႈၼိူဝ်သဵၼ်ႈတၢင်းဢေႃႈ။ ၵူၼ်းဢၼ်ၵႂႃႇပၼ်ႈၼႃႈဢၼ်ၸွမ်းပႃႈလင်ၸိူဝ်းၼၼ်ႉ ဢွၼ်ၵၼ်ႁွင်ႉသႅၼ်ႇလႄႈဝႃႈ၊ ႁူဝ်းသၼ်ႇၼႃႉ ႁႂ်ႈၸဝ်ႈဢၼ်ပႃးတင်းၸိုဝ်ႈသဵင်ထႃႇဝရႃႉၽြႃးမႃးၼႆႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈမိူင်းပေႃႈႁဝ်းတႃႇဝိတ်ႈ ဢၼ်တႄႇပဵၼ်မႃးယူႇၼႆႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈပဵၼ်ႁူဝ်းသၼ်ႇၼႃႉ ၵႃႈၼိူဝ်ၸိၵ်းၸွမ်ၵၢင်ႁၢဝ်ပုၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶဝ်ႈဝဵင်းယေႇရုသလႅမ်ႇလႄႈ ၵႂႃႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေယဝ်ႉ လူတူၺ်းၵူႈၸိူဝ်ႉၵူႈပိူင်ယဝ်ႉၸင်ႇ ပိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉလႄႈ မၼ်းၸဝ်ႈဢွၵ်ႇၵႂႃႇ ၵႃႈတီႈဝၢၼ်ႈပေႇထၼိ လူၺ်ႈၵၼ်တင်းတပႄးၸဝ်ႈ 12 ၵေႃႉဢေႃႈ။ ဝၼ်းမိူဝ်ႈၽုၵ်ႈ မိူဝ်ႈဢၼ်ၶဝ်ၶိုၼ်းပွၵ်ႈဝၢၼ်ႈပေႇထၼိမႃးယူႇၼၼ်ႉ မၼ်းၸဝ်ႈတွင်ႉမႆႈဢေႃႈ။ မၼ်းၸဝ်ႈမုင်ႈႁၼ် တူၼ်ႈမၢၵ်ႇလိူဝ်ႇတီႈဢၼ်ၵႆၼၼ်ႉတူၼ်ႈၼိုင်ႈ ဢၼ်မႂ်မၼ်းသတ်ႉတဵမ်ဝႆႉယူႇၼၼ်ႉသေယဝ်ႉ ၸၢင်ႈၶႄးတၵ်းမီးမၢၵ်ႇမၼ်းသေႁူၺ်ႇလႄႈ ၵႂႃႇၸူးၵႃႈတီႈတူၼ်ႈၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၶိင်ႇဢၼ်မၢၵ်ႇမၼ်းဢမ်ႇပႆႇထိုင်လႄႈ လႆႈထူပ်းႁၼ်မႂ်မၼ်းၵူၺ်းၵူၺ်းသေယဝ်ႉ လၢတ်ႈတီႈတူၼ်ႈၼၼ်ႉလႄႈဝႃႈ၊ တႄႇဢဝ်မိူဝ်ႈလဵဝ်ၼႆႉၵႂႃႇတႃႇသေႇဢမ်ႇထၢတ်ႇ ယႃႇပေႁႂ်ႈၽူႈလႂ်သေၵေႃႉသေၵူၼ်း လႆႈၵိၼ်မၢၵ်ႇမႂ်း ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ငိၼ်းဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႃႈတီႈဝဵင်းယေႇရုသလႅမ်ႇၸိုင် မၼ်းၸဝ်ႈၶဝ်ႈၵႂႃႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေယဝ်ႉ လိုပ်ႈႁေႃႈၵူၼ်းၸိူဝ်းဢၼ်ႁဵတ်းၵၢၼ်သိုဝ်ႉၵၢၼ်ၶၢႆ ၵႃႈတီႈၼၼ်ႈဢွၵ်ႇပႅတ်ႈ၊ ဢီးလူမ်ႉၽိူၼ်ၶဝ်ၸိူဝ်းဢၼ်လႅၵ်ႈငိုၼ်း ဢိတ်ႇတင်း တၢင်ႇၶဝ်ၸိူဝ်းဢၼ်ၶၢႆၼူၵ်ႉတူႈၸိူဝ်းၼၼ်ႉပႅတ်ႈသေလႄႈ ဢမ်ႇပၼ်ဢၶႂၢင်ႉတီႈၽူႈလႂ် သေၵေႃႉသေၵူၼ်း တေႃႉဢဝ်သေၸိူဝ်ႉသေပိူင် ပၢႆၽႃႇလတ်းၵႂႃႇ ၵႃႈၼႂ်းပၢင်ဝၢင်းၵျွင်းပိၵ်ႈမၢၼ်ႇၸဝ်ႈ။ မိူဝ်ႈၼၼ်ႉ မၼ်းၸဝ်ႈသင်ႇသွၼ်သုင်းမႃႉလႄႈဝႃႈ၊ ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ႁိူၼ်းၵဝ်ၼႆႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈ ႁိူၼ်းတီႈဢၼ်ၵူၼ်းၵူႈၸိူဝ်ႉၵူႈမဵဝ်းသူးတွင်းဢေႃႈ ဝႃႈၼႆသေၵေႃႈ သူႁဵတ်းႁႂ်ႈမၼ်းပဵၼ်ထမ်ႈၸူၼ်ယဝ်ႉလူင်ပေႇ ဝႃႈၼင်ႇၼႆဢေႃႈ။ ယိၵ်ႈပရေႃးႁဵၵ်ႈလူင်ၶဝ် တင်းသြႃႇမေႃၵျၢမ်းထမ်ႇမလႂ် လႆႈငိၼ်းလႄႈ ၸၢမ်ႇႁႃႁႂ်ႈလႆႈဢဝ်မၼ်းၸဝ်ႈတၢႆဢေႃႈ။ ၶဝ်ဢမ်ႇႁတ်းႁဵတ်းတီႈမၼ်းၸဝ်ႈ ၵွပ်ႈပိူဝ်ႈၵူၼ်းတင်းလၢႆ ဢွၼ်ၵၼ်ဢၢမ်းဢေႃးလူၺ်ႈလွင်ႈတြႃးဢၼ်မၼ်းၸဝ်ႈ သင်ႇသွၼ်သုင်းမႃႉပၼ်ယူႇၼၼ်ႉဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉၸိုင် ၶဝ်ဢွၵ်ႇဝဵင်းၵႂႃႇဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၶိင်ႇၵၢင်ၼႂ် ယၢမ်းမိူဝ်ႈဢၼ်ၶဝ်ၸွမ်းတၢင်းၵႂႃႇယူႇၼၼ်ႉ ၶဝ်ႁၼ်တူၼ်ႈမၢၵ်ႇလိူဝ်ႇတူၼ်ႈၼၼ်ႉ ႁႅင်ႈတၢႆၵႂႃႇ ထိုင်ၸဵမ်ႁၢၵ်ႈမၼ်းၼၼ်ႉဢေႃႈ။ ပေႇတရု ၶုၵ်းၸႂ်လၢႆ လွင်ႈဢၼ်ပဵၼ်မႃးၼၼ်ႉလႄႈ လဝ်ႈလၢတ်ႈဝႃႈ၊ တူၺ်းၶႃႈလူးၸဝ်ႈ၊ တူၼ်ႈမၢၵ်ႇလိူဝ်ႇ ဢၼ်ၸဝ်ႈႁဝ်းၵိၼ်ႇဝႃႈၼၼ်ႉ ႁႅင်ႈတၢႆၵႂႃႇၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ သူမီးတၢင်းဢၼ်ယုမ်ႇမၢတ်ႈ ၼႂ်းၽြႃးပဵၼ်ၸဝ်ႈတႃႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၵေႃႉဢၼ်ၵၢင်းလွတ်ႈတၢင်းၸႂ်ယုမ်ႇမၢတ်ႈၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈသေလႄႈ မီးတၢင်းယုမ်ႇမၢတ်ႈလွင်ႈဢၼ် တၵ်းပဵၼ်ၸွမ်းၼင်ႇဢၼ်မၼ်းယွၼ်းၼၼ်ႉလႄႈ လၢတ်ႈတီႈလွႆလႄႈဝႃႈ၊ ၶႂ်ႈတီႈမႂ်းၵႂႃႇတူၵ်းၵႃႈၼႂ်းၼမ်ႉပၢင်ႇလၢႆႇတႃႉ ဝႃႈၼႆၸိုင်၊ တၵ်းပဵၼ်ၸွမ်းဢမၢၼ်ႇၶၢမ်ႇပဵၼ်ဢေႃႈ။ ပိူဝ်ႈၼႆလႄႈ ၵဝ်ဝႃႈၸမ်ႉ၊ ၵႃႈၼင်ႇဢၼ်သူလဝ်ႈယွၼ်းၵႃႈမီးတင်းသဵင်ႈၼၼ်ႉ ပေႃးယုမ်ႇမၢတ်ႈလႄႈ ဝႃႈတၵ်းလႆႈဢေႃႈ ဝႃႈၼႆၸိုင်၊ သူတၵ်းလႆႈဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်သူၸုၵ်းသူးတွင်းယူႇၼၼ်ႉၸိုင်၊ ပေႃးသူမီးတီႈဢၼ်တၵ်းတၢင်ႇဢပျတ်ႈပိူၼ်ႈၸိုင်၊ ပွႆႇလွတ်ႈဢပျတ်ႈၶဝ်သေလႄႈ သူးတွင်းတႃႉ။ ပေႃးသူပွႆႇလွတ်ႈဢပျတ်ႈၸိုင်၊ ပေႃႈၸဝ်ႈသူဢၼ်မီးၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ တၵ်းပွႆႇလွတ်ႈဢပျတ်ႈသူဢေႃႈ။ ပေႃးသူဢမ်ႇပွႆႇလွတ်ႈဢပျတ်ႈပိူၼ်ႈၸိုင်၊ ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ တၵ်းဢမ်ႇပွႆႇလွတ်ႈဢပျတ်ႈသူဢေႃႈ ဝႃႈၼင်ႇၼႆဢေႃႈ။ ၶဝ်သမ်ႉ ၶိုၼ်းႁွတ်ႈထိုင်ၵႃႈတီႈဝဵင်းယေႇရုသလႅမ်ႇထႅင်ႈယဝ်ႉၸင်ႇ မိူဝ်ႈဢၼ်ၸဝ်ႈယေႇသု ပႆၵႂႃႇပႆမႃးယူႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ ယိၵ်ႈပရေႃးႁဵၵ်ႈလူင်ၶဝ် တင်းၵူၼ်းမေႃၵျၢမ်းထမ်ႇမၵမ်ႈၽွင်ႈ ဢိၵ်ႇတင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆ မႃးၸူးမၼ်းၸဝ်ႈလႄႈ လၢတ်ႈဝႃႈ၊ မႂ်းလႆႈဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉ။ ၽူႈလႂ်ပၼ်ဢၶႂၢင်ႉ ႁႂ်ႈလႆႈႁဵတ်းၸိူဝ်ႉၼင်ႇၼႆ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵဝ်တၵ်းထၢမ်သူၵႂၢမ်းၶေႃႈၼိုင်ႈဢေႃႈ။ ပေႃးသူတွပ်ႇၵႂၢမ်းၵဝ်ၸိုင်၊ ၵဝ်တၵ်းလၢတ်ႈလွင်ႈဢၼ် ၵဝ်လႆႈဢၶႂၢင်ႉဢႃႇၼႃႇတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉတီႈသူဢေႃႈ။ သြႃႇယေႃးႁၢၼ်ႇ လႆႈဢၶႂၢင်ႉဢၼ်ပၼ်မင်ႇၵလႃႇပတိတ်ႉၸမ်ႇၼၼ်ႉ ၵႃႈတီႈလႂ်မႃး။ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈမႃးႁိုဝ်း၊ လႆႈတီႈၵူၼ်းႁိုဝ်း၊ တွပ်ႇၵဝ်လူး ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၢၼ် ၵေႃႉၼိုင်ႈလႄႈၵေႃႉၼိုင်ႈ တိူင်ႇပၢင်ႇလၢတ်ႈၸႃၵၼ်လႄႈဝႃႈ၊ ႁဝ်းတေလႆႈၶိုၼ်းတွပ်ႇဝႃႈၸိူဝ်ႉၼင်ႇႁိုဝ်။ ပေႃးႁဝ်းဝႃႈ လႆႈဢၶႂၢင်ႉတီႈၽြႃးပဵၼ်ၸဝ်ႈမႃး ဝႃႈၼႆၸိုင်၊ မၼ်းတေၶိုၼ်းဝႃႈ၊ ပေႃးၼႆၸိုင် ႁဵတ်းသင်လႄႈ သူဢမ်ႇယုမ်ႇမၢတ်ႈ ဝႃႈၼႆယဝ်ႉ။ ပေႃးႁဝ်းဝႃႈ လႆႈဢၶႂၢင်ႉတီႈၵူၼ်းမႃး ဝႃႈၼႆ ႁဝ်းတၵ်းဝႃႈလႆႈႁိုဝ်။ ၶဝ်ဝႃႈၼင်ႇၼႆ ၵွပ်ႈပိူဝ်ႈၵူဝ်ၵူၼ်းတင်းသဵင်ႈတင်းလူင် ဢၼ်ယုမ်ႇမၢတ်ႈဝႃႈ သြႃႇယေႃးႁၢၼ်ႇ ပဵၼ်ပရေႃးၽႅတ်ႈဢေႃႈ။ ပိူဝ်ႈၼႆလႄႈ ၶဝ်ၶိုၼ်းလၢတ်ႈတီႈမၼ်းၸဝ်ႈလႄႈဝႃႈ၊ ႁဝ်းဢမ်ႇႁူႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၵဝ်ၵေႃႈဢမ်ႇလၢတ်ႈပၼ်တီႈသူ လွင်ႈတၢင်းဢၼ်ၵဝ်လႆႈဢၶႂၢင်ႉတၼ်းၶူဝ်းတီႈလႂ်မႃးလႄႈ ႁဵတ်းလွင်ႈတၢင်းၸိူဝ်းၼႆႉၼၼ်ႉ ဝႃႈၼင်ႇၼႆဢေႃႈ။